တေႃႈတေဝႃႈ လႆႈတၢင်းၵႂၢမ်းသင်ႇသွၼ်ၼႆ မႃးၶိုၼ်းၵူၺ်း။ ၵႂႃႇပိုင်ႈဢိင်တပ်ႉသိုၵ်း ၼႆၵေႃႈ ပေႃးပဵၼ်ပွႆးပဵၼ်လၢမ်းၵေႃႈ ႁဝ်းလူဝ်ႇၽွမ်ႉၵၼ် ၼႃႇ။ ပေႃးပဵၼ်ပွႆးပဵၼ်လၢမ်းမႃးၵေႃႈ ဢဝ်ၵုင်ႇဢဝ်မုၼ် ၵူၼ်းႁတ်းႁၢၼ်ႁဝ်း ၼႃႇ။ ပေႃးပဵၼ်ပွႆးပဵၼ်လၢမ်းမႃးၵေႃႈ ဢဝ်ၵုင်ႇဢဝ်မုၼ် သိုၵ်းႁၢၼ်ႁဝ်း ယဝ်ႉၵႂႃႇႁေ လွၵ်ႇ ယွၵ်ႇၸိူဝ်ႉၶိူဝ်းတူဝ်ၵဝ်ႇ ပူၼ်ႉၵႂႃႇဝၼ်း လွၵ်ႇၸိူဝ်ႉၶိူဝ်းတူဝ်ၵဝ်ႇ ဢမ်ႇၵႃးၼႆ လွၵ်ႇပႃးတူဝ်ၵဝ်ႇ ၼႃႇ ၵူၼ်းဢွၼ်ႁူဝ်ၶဝ်ၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၸိူင်ႉၼၼ်ၼႆႉ တွင်းဝႃႈ တႆးၶဝ်ၼႆႉ ပၢႆႈၵႂႃႇမိူင်းၶႄႇၵေႃႈၼမ် ပၢႆႈမႃးမိူင်းထႆးၵေႃႈ ၶႂ်ႈဝႃႈမီးၵူႈၸွၵ်း ၵူႈၵိဝ်ႇ ၵူႈသွႆး ၵႂႃႇသွႆးလႂ်ၵႂႃႇၵိဝ်ႇလႂ် တီႈမီးတႆးၼႆႉ ပေႃးမီးတႆးၼႆႉ မႃးၽၼ်းၶေႃးၶႃႈဝႃႈ မႃးသင် ၼႃႇ မၼ်းမီးၵူႈတီႈၼၼ်ႉၶႃႈၼႃႇ ၵႂၢမ်းမၢႆၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ တႆးၶဝ်ၼႆႉ မႃးႁိူင်းၼႂ်းမိူင်းပိူၼ်ႈ ဢၼ်တုၵ်ႉၶၼႃႇၵေႃႈ မႃးယူႇမိူင်းပိူၼ်ႈဢႃႈၼႃႇ။ မၢင်ၵေႃႉၼႆႉ မႃးဢမ်ႇလႆႈငိုၼ်းလႆႈတွင်းသင် ၽိူဝ်ႇမိူဝ်းတၢင်းလင် ႁႆႈၼႃးၵေႃႈၶၢႆမႃးယဝ်ႉ ႁိူၼ်းယေးၵေႃႈၶၢႆမႃးယဝ်ႉ မႃးတၢင်းၼႆႉ မႃးၺႃးပေႃႈလဵင်ႉ ဢၼ်မီးငိုၼ်းၸၢႆႇသမ်ႉ ၶႂ်ႈႁဵတ်းပေႃႈလဵင်ႉၼၼ်ႉၶႃႈၼႃႇ မၢင်ၵေႃႉၶႃႈၼႃႇ။ ႁဝ်းဢဝ်ၶႂ်ႈလႆႈလုၵ်ႈၼွင်ႉ မၢင်ၵေႃႉၵေႃႈ မႃးႁဵတ်းသူၼ်မွၵ်ႇ သူၼ်မွၵ်ႇမၼ်းဢွၵ်ႇလီ ငိုၼ်းၸၢႆႇပၼ် ဢလၢင်းႁၢင်ႈၵေႃႈသဵင်ႈ ၸိူင်ႉၼႆၵေႃႈမီးၼႃႇ။ တေၶိုၼ်းၵႂႃႇပၢႆႈၵၢၼ်ပၢႆႈငၢၼ်းထႅင်ႈၵေႃႈ ဢမ်ႇၸၢင်ႈပၢႆႈ ဝႃႈႁိုဝ်။ ပေႃးမိူဝ်ႈပၢႆႈၵႂႃႇဢဝ်ငိုၼ်းၵေႃႈ တေဢမ်ႇၸၢႆႇပၼ်ၼေႃႈ။ ၵႃႈလႆႈယဵၼ်ႁဵတ်းထႅင်ႈ မၢင်ၵေႃႉႁဵတ်းၵႂႃႇထႅင်ႈၵေႃႈ ၵွႆဢလၢင်းထႅင်ႈၼႃႇ။ မၢင်ၵေႃႉ တေလႆႈၵိၼ်ၶဝ်ႈၵႂႃႇဝၼ်းဝၼ်းၵူၺ်း တႃႇတေၵိၼ်ၶဝ်ႈ ပေႃးၶႂ်ႈၶၢၼ်ၸႂ် မၢင်ပွၵ်ႈၼႆႉၼႃႇ။ တႆးႁဝ်းၼႆႉ တၢင်းထူပ်းတၢင်းယၢပ်ႇၼႆႉ မၼ်းၼမ်ၼႃႇ။ ဢၼ်ပိူၼ်ႈႁဵတ်းၵၢၼ်ၵေႃႇသၢင်ႈၼႆႉၼႃႇ ပေႃးတူၺ်းတၢင်းၼွၵ်ႈၼႆႉ ၶဝ်လႆႈလီၼႃႇ ၼႃႇ ၶီႇလူတ်ႉၶီႇၵႃး ၵွပ်ႈဝႃႈၶဝ်ၼႆႉ ၵမ်းဝႃႈတမ်းရူတ်ႇ ဢၼ်ၼႆႉမႃးဝႃႈ တေႃႇမေႃႈၼႆႉ ၶဝ်ဝႃႈၵုမ်ႇလႆႈလဵင်ႉႁေ တႃႇၶဝ်လႆႈလႆႈဢေႃႈၼႃႇ ၵူၺ်းၵႃႈလဵင်ႉဝႆႉၼမ်ၼႃႇ။ ၵမ်းၼႆႉ ပိူၼ်ႈၶဝ်လႆႈလဵင်ႉဝႆႉၼမ်ၼႃႇ ၶဝ်မႃးတဵၵ်းၽႂ် မႃးတဵၵ်းလုၵ်ႈၼွင်ႉၶဝ် ၵမ်းၼႆႉၼႃႇ ငိုၼ်းၵေႃႈဢမ်ႇၸၢင်ႈၸၢႆႇပၼ်လုၵ်ႈၼွင်ႉၶဝ် မၢင်ၵေႃႉ လုၵ်ႈၼွင်ႉပိူၼ်ႈၵေႃႈလႆႈၶိုၼ်းၶႃႈပေႃႈလဵင်ႉတၢႆၶိုၼ်းၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈဝႃႈ မိူဝ်ႈႁဝ်းၽၢၼ်လႆႈ မိူဝ်ႈႁဝ်းတုၵ်ႉၶလႆႈ ဢမ်ႇမီးၽႂ်ႁၼ် ပေႃးႁဝ်းမၢၵ်ႈမီးမႃးၼႆ ႁဝ်းယူႇတီႈလႅင်းမႃး ပိူၼ်ႈဝႃႈ ႁႅင်းၵၢၼ်ယၢၼ်မိူင်းၶဝ် မႃးႁိမ်ၵၢၼ်ႁိမ်ငၢၼ်းႁဝ်း တၢင်ႇတၢဝ်ႈၶဝ် မႃးႁိမ်ၵၢၼ်ႁိမ်ငၢၼ်းႁဝ်း တၢင်ႇတၢဝ်ႈၶဝ် မႃးၸႂ်ႉသပ်ႉၽယႃးၵွၼ်းၶွင်ႁဝ်း ဢဝ်တၢင်းၽိတ်းဢွင်ႇပူႇပၼ်ႁဝ်းထႅင်ႈၼႆ ၵမ်းၼႆႉ ပိူၼ်ႈၼမ်ၸွမ်း တူတ်ႇၸွမ်းၸႅတ်ႈထႅင်ႈ ၵမ်းၼႆႉၼႃႇ။ မီးႁိူၼ်းလႆႈယူႇ မီးၵုမ်ႇလႆႈၼွၼ်းၼႃႇ ၵႃႈလႆႈၵႂႃႇမုင်ႈမွင်းဢီႈသင်လႃႇ မုင်ႈမွင်းတီႈဢမ်ႇယိပ်းလႆႈ ဢမ်ႇတိုဝ်းလႆႈ ဢမ်ႇၵမ်လႆႈ ဢၼ်ပူၼ်ႉမႃးလၢႆႁဵင်ပီယဝ်ႉၼေႃႈ ဢၼ်ပူၼ်ႉမႃးလၢႆႁဵင်ပီယဝ်ႉ ၵႃႈလႆႈသုတ်းတွႆႇ မုင်ႈမွင်းဢဝ် တေမႃးၵုမ်ႇ တေမႃးမႃႉ တေမႃးထွၵ်ႈ တေမႃးမျွၵ်ႈ တေမႃးမႅင်ႇၼႆ မုင်ႈမွင်းၼၼ်ႉၵေႃႈ ၵမ်းၼႆႉ ဢမ်ႇၸႂ်ႈမုင်ႈမွင်းသင်ဢႃႈ။ ၸိူဝ်ႉၶိူဝ်းတႆးၶႃႈ ၵူၼ်းမိူင်းတႆးၶႃႈ ယွၼ်ႉၼၼ်လႄႈ တွင်းဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၶႂ်ႈၵူၼ်းတႆးႁဝ်းၼေႃႈ ဢၼ်မႃးယူႇမိူင်းထႆးၼႆႉၼေႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ် မၼ်းပဵၼ်ဢၼ်ယူႇယၢပ်ႇၵိၼ်ယၢပ်ႇတႄႉတႄႉၼေႃႈ ဢၼ်ပိူၼ်ႈဢမ်ႇမီးဝႂ်မၢၼ်ႇမႅၼ်ႈၵႃႈႁဝ်းဝႃႈၼေႃႈ ပေႃးမီးဝႂ်မၢၼ်ႇမႅၼ်ႈ ၸွမ်းပေႃႈလဵင်ႉမႄႈလဵင်ႉၵူႈဢၼ်တႄႉၵေႃႈ မၼ်းၵေႃႈဢမ်ႇမီးလွင်ႈတုမ်ႉတိူဝ်ႉသင်ၼေႃႈ ၵူၺ်းၵႃႈ ပီႈၼွင်ႉၶဝ်ၸိူဝ်းမေႃၵႃႉမေႃၶၢႆၵေႃႈ ပိုတ်ႇသႅင်ႇပိုတ်ႇလၢၼ်ႉ ၵႂႃႇယူႇၼႂ်းၵၢတ်ႇၼၢတ်ႈဝႃႈ ၵၢတ်ႇၵၢင်ၶမ်ႈဝႃႈ ပိုတ်ႇသႅင်ႇပိုတ်ႇလၢၼ်ႉ ပဵၼ်တၢင်းၵၢၼ်ၸိူဝ်းၼႆႉ ႁႂ်ႈႁၢင်ႈႁႅၼ်းၵမ်းလဵဝ်ဝႃႈ ပေႃးႁဝ်းမၼ်ႈၸႂ်ဝႃႈ ႁဝ်းမီးဝႂ်ထႆးတႄႉတႄႉၼၼ်ႉ ပဵၼ်သင်ၼႃႇ။ ပေႃးႁဝ်းပႆႇမၼ်ႈၸႂ်ၼႆ ႁၢင်ႈႁႅၼ်း တေဢဝ်လွၵ်းလၢႆးလႂ် ႁႂ်ႈပေႃးလွတ်ႈ။ ယႃႇပေႁႂ်ႈ ၶူဝ်းႁဝ်းၵေႃႈ ပိူၼ်ႈယိုတ်းၵႂႃႇၼေႃႈ၊ ငိုၼ်းဢၼ်ႁဝ်းမီးဝႆႉၵေႃႈ ပိူၼ်ႈယိုတ်းၵႂႃႇ၊ ၶူဝ်းဢၼ်ႁဝ်းဢၢၼ်းဢဝ်မႃးၶၢႆၵေႃႈ ပိူၼ်ႈယိုတ်းၵႂႃႇ။ ပၢႆဢဝ်တၢင်းၽိတ်းၼၼ်ႉ ပိူၵ်ႇပၼ်ႁဝ်းသေဢမ်ႇၵႃး ပၢႆလႆႈသဵင်ႈငိုၼ်းၸွမ်းထႅင်ႈဝႃႈ ႁဵတ်းၵၢၼ်ၽိတ်းတီႈမၼ်း ႁဵတ်းၵၢၼ်ၽိတ်းဝႂ်ဢၶႂၢင်ႉမၼ်းၼၼ်ႉ ယႃႇပေႁႂ်ႈလႆႈပဵၼ်။ ဢၼ်ၼၼ်ႉ ႁႂ်ႈတႆးႁဝ်းၶႃႈ ႁၢင်ႈႁႅၼ်းဝႆႉၼေႃႈ။ မိူဝ်ႈလဵဝ်ၼႆႉ မၼ်းတိုၼ်းမႃးထိုင်ယဝ်ႉၼႃႇ။ မိူဝ်ႈလဵဝ်တႄႉ တၢင်းၵဵင်းႁၢႆးၼၼ်ႉတႄႉ ၵႅမ်ႉလိူဝ်ပိူၼ်ႈၼေႃႈၼႃႇ။ တၢင်းၵဵင်းႁၢႆးတႄႉ မၼ်းတေပဵၼ်လၢဝ်းဝႃႈ တႆးဝႃႈၼႆ ပိူၼ်ႈမၢင်တႄႉ ဢမ်ႇမၢၼ်ႈဝႃႈၼႆ ၵူႈလႆႈတီႈလႆႈသဵင်ႈဝႃႈ ယွၼ်ႉဝႃႈၼႆ မၼ်းႁွင်ႉဝႃႈ ၼယူဝ်းပၢႆးၼႆ ပေႃႇလသီႇၼၼ်ႉၼႃႇၼေႃႈ။ ပေႃးမီးပေႃႇလသီႇၼႆ ပိူၼ်ႈတိုၼ်းၵႂႃႇၸွမ်းပေႃႇလသီႇပိူၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ တွင်းဝႃႈ ဢၼ်ၸိူင်ႉၼၼ်ၼႆ ထၢမ်ဝႃႈ မၼ်းတေယဝ်ႉလႆႈႁႃႉၼႆ မၼ်းတေပႆႇယဝ်ႉလႆႈ။ ၼႂ်းၸူဝ်ႈၵႃႈ ၸွမ်ၽွင်းလူင် ၵေႃႉမိူဝ်ႈလဵဝ်ၼႆႉ မၼ်းပႆႇလူင်းၵႂႃႇၼႆ ပေႃႇလသီႇမၼ်းတေပႆႇလႅၵ်ႈလၢႆႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵူၼ်းမိူင်းၵူၼ်းထႆးပိူၼ်ႈ ဢၼ်ပိူၼ်ႈယူႇမိူင်းပိူၼ်ႈၼႆႉ ပေႃးမီးၵၢၼ်မီးငၢၼ်းၼႆ ပိူၼ်ႈႁၢမ်ႈဝႃႈ ယွၼ်ႉပိူဝ်ႈႁဝ်းမႃးႁိမ်ၵၢၼ်ႁိမ်ငၢၼ်းပိူၼ်ႈၼႆ ပိူၼ်ႈဢဝ်တၢင်းၽိတ်းၼႆႉ မႃးပူႇသႂ်ႇႁဝ်းၼႃႇ။ တႄႉတႄႉမၼ်းၼႆႉ ႁဝ်းမႃးၸွႆႈပိူၼ်ႈၼႃႇ တႄႉတႄႉမၼ်းၼႃႇ။ ႁဝ်းမႃးသိုဝ်ႉၶဝ်ႈတၢင်ႇၵေႃႈ ႁဝ်းဢမ်ႇၸႂ်ႈဢဝ်ၶဝ်ႈမိူင်းႁဝ်းမႃးၵိၼ်မိူင်းၼႆႉၼႃႇ၊ ႁဝ်းသိုဝ်ႉၶဝ်ႈမိူင်းၼႆႉၵိၼ်။ ႁဝ်းၵႂႃႇတႃႈ ႁဝ်းၵႂႃႇလႄႇၵႂႃႇလၢဝ်းၼႆၵေႃႈ ႁဝ်းၵႂႃႇတီႈလႂ် ပေႃးတီႈႁဝ်းလႆႈသိုဝ်ႉၶဝ်ႈၼႃႇ သိုဝ်ႉတၢင်းၶဝ်ႈၼၼ်ႉၶႃႈၼေႃႈ။ မၢင်တီႈႁဝ်းၶဝ်ႈၵႂႃႇ ႁဝ်းၵႂႃႇသိုဝ်ႉၵိၼ်ပိူၼ်ႈ ပၼ်ႁႅင်းပၢႆးမၢၵ်ႈမီးပိူၼ်ႈ။ ၵူၺ်းၵႃႈ ၸိူင်ႉၼႆ ပိူၼ်ႈဝူၼ်ႉသွၼ်ႇ ပိူၼ်ႈဝူၼ်ႉဝႃႈ ႁဝ်းၵႂႃႇႁိမ်ၵၢၼ်ႁိမ်ငၢၼ်းပိူၼ်ႈ။ ပေႃးႁဝ်းမီးၼႃႇၵေႃႈ ပိူၼ်ႈဝႃႈ ႁဝ်းႁိမ်ၵၢၼ်ႁိမ်ငၢၼ်းပိူၼ်ႈ။ ပေႃးႁဝ်းၽၢၼ်ၼႃႇၵေႃႈ ပိူၼ်ႈသမ်ႉဝႃႈ ႁဝ်းမႃးပဵၼ်ၽႃႇလႃႉတွၼ်ႈတႃႇပိူၼ်ႈ၊ ႁဝ်းမႃးပဵၼ်လွင်ႈသုၵ်ႉယုင်ႈၼႂ်းဝၢၼ်ႈမိူင်းပိူၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၶႂ်ႈႁႂ်ႈတႆးႁဝ်းၶႃႈၼႆႉ တေႁဵတ်းႁိုဝ်လႄႈ ႁႂ်ႈဝၢၼ်ႈႁဝ်းပေႃးၵိုၼ်း မိူင်းႁဝ်းပေႃးၵိုၼ်း မိူင်းႁဝ်းပေႃးၶိုၼ်ႈယႂ်ႇၸိူင်ႉပိူၼ်ႈၼၼ်ႉၼႆႉ မၼ်းတေလႆႈလႅၵ်ႈလၢႆႈတီႈလႂ်လႃႇၼႆ။ လႅၵ်ႈလၢႆႈဢွၵ်းဢေႃတီႈၵူၼ်းဢွၼ်ႁူဝ်သိုၵ်းတႆးႁဝ်းၼႆႉ ယႃႇပေပဵၼ်တႃလမ်ႁၼ်ငိုၼ်းၽိူၵ်ႇ ယႃႇပေပဵၼ်တႃလိူၵ်ႇႁၼ်ငိုၼ်းသႃႇ ယႃႇပေဝႃႈ လူတ်ႉၵဝ် ၵႃးၵဝ် ႁိူၼ်းၵဝ် ယေးၵဝ် လုၵ်ႈၵဝ် မေးၵဝ် ယႃႇပေဝူၼ်ႉဢၼ်ၼႆႉၵူၺ်း။ ႁႂ်ႈဝူၼ်ႉဝႃႈ ၵူၼ်းမိူင်းတႆးၼႆႉ ၵူႈၸၢဝ်းၶိူဝ်း ပဵၼ်ၵူၼ်းမိူင်းၶွင်ၵဝ်ဢႃႈ။ ၵူၼ်းမိူင်းတႆးၼႆႉ ၵူႈၸၢဝ်းၶိူဝ်း မၼ်းပဵၼ်ဢဵၼ်ႁႅင်းၶွင်ႁဝ်းဢေႃႈ။ ႁႂ်ႈဝူၼ်ႉၸိူင်ႉၼၼ်သေလႄႈ ၶတ်းၸႂ် ႁူမ်ႇလူမ်ႈပၼ်ၶဝ်ႁႂ်ႈလႆႈၼႃႇ။ ဢမ်ႇမႃးၸွႆႈၶဝ်ပၢတ်ႇၶဝ်ႈ ဢမ်ႇမႃးၸွႆႈၶဝ်သွမ်ႈၼႃး ဢမ်ႇမႃးၸွႆႈၶဝ်တီႈႁႆႈ ဢမ်ႇပဵၼ်သင်ၶႃႈ။ ၵူၺ်းၵႃႈ လွင်ႈယူႇၵိၼ်ၶဝ်ၼၼ်ႉ ႁႂ်ႈၶဝ်မီးလွင်ႈႁူမ်ႇလူမ်ႈ။ ၽူႈလၵ်ႉၵူၼ်းၸူၼ်ၼၼ်ႉ ယႃႇပေႁႂ်ႈမီး။ ယႃႈမႃႉ ယႃႈၽိၼ်ႇ ယႃႈလမ် ယႃႈဢၢႆႉ ယႃႈဢီး ၽဵဝ်ႈပႅတ်ႈႁႂ်ႈလႆႈ။ ႁႂ်ႈလုၵ်ႈလၢၼ်ႁဝ်းၼႆႉ တိုၼ်ႇၸၢင်ႇမူတ်းသႂ်ၼႃႇ။ လႆႈႁဵၼ်းလႆႈသွၼ်မႃးၵေႃႈ ႁႂ်ႈၶိုၼ်းမႃးယူႇၼႂ်းဝၢၼ်ႈႁဝ်းမိူင်းႁဝ်းသေ မီးၼႃႈၵၢၼ်တၢင်းငၢၼ်းႁဵတ်းၼႃႇ။ ပေႃးမီးငၢၼ်း မီးၵၢၼ်မီးငိုၼ်း ပေႃးမီးငိုၼ်းမႃးသၢင်ႈၶွၼ်ႇ တပ်ႉသိုၵ်းႁဝ်းၵေႃႈလႆႈ။ ဝၼ်းမိူဝ်ႈၼႆႉ ၵူၼ်းမိူင်းႁဝ်း တေႃႇႁႂ်ႈၵူၼ်းသိုၵ်းႁဝ်း ႁဵတ်းယႃႈမႃႉၶၢႆၼႆၵေႃႈ လႆႈၵႃႈယႃႈမႃႉၵူၺ်းၼႃႇ။ ပေႃးဝႃႈယႃႈမႃႉၼၼ်ႉၶၢႆၼႆၵေႃႈ ဢမ်ႇၸႂ်ႈၶၢႆပၼ်ၵူၼ်းတၢင်ႇၶိူဝ်းတၢင်ႇမိူင်းၶိုၼ်း ၶၢႆပၼ်ၶိုၼ်းၵူၼ်းၼႂ်းမိူင်းႁဝ်းၶိုၼ်းၵူၺ်း။ ၵူၼ်းၼႂ်းမိူင်းႁဝ်းၸပ်းယႃႈမႃႉၼႆၵေႃႈ သူၸဝ်ႈလႆႈသင် တေႃႇတေလႆႈဢဝ်မၼ်းၺွပ်းၵႂႃႇမႃးၼႆ ဢဝ်မၼ်းၵႂႃႇႁဵတ်းသိုၵ်းၵူၺ်း။ ၵူၺ်းၵႃႈ ဢၼ်တႃႇတေၽႄၸိူဝ်ႉၽႄၶိူဝ်းႁဝ်းၼၼ်ႉ ဢမ်ႇမီးၼေႃႈ။ ၵမ်းၼႆႉ ပေႃးႁဝ်းၵူၼ်းႁဝ်းဢေႇမႃးၼႆ တႃႇတေႁဵတ်းႁႆႈႁဵတ်းၼႃးမၼ်းၵေႃႈဢေႇမႃးၼႃႇ။ ပေႃးၵူၼ်းႁဝ်းၼမ်မႃးၼႆ တိုၵ်ႉႁႆႈလွၵ်းၼႃးၵေႃႈၵႂၢင်ႈမႃးၶႃႈ။ မိူၼ်ၸိူင်ႉၵူၼ်းၼိုင်ႈႁိူၼ်းၼႆႉ ၼႃးၼိုင်ႈတူင်ႈၼႆႉ ဢမ်ႇပေႃးၵိၼ်ၶႃႈလူး။ မၼ်းတေလႆႈမီးသွင်သၢမ်တူင်ႈ မၼ်းတေမီးႁႃၶႂၢၵ်ႈႁႃထႅင်ႈဢႃႈၼႃႇ။ မီးသူၼ်ၼိုင်ႈလုၵ်ႈၼႆႉ ဢမ်ႇပေႃးၵိၼ် မၼ်းတေလႆႈမီးသွင်သၢမ်လုၵ်ႈပုၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းၼမ် ၼႃႈၵၢၼ်ႁဝ်းၵေႃႈၼမ်၊ ပေႃးၼႃႈၵၢၼ်ႁဝ်းၼမ် တီႈႁဵတ်းၵိၼ်ႁဝ်းၵေႃႈၼမ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လွင်ႈဝႃႈ ႁဝ်းလူဝ်ႇမီးသင်ၼႆ ႁဝ်းလူဝ်ႇမီးလွင်ႈႁူမ်ႇလူမ်ႈ။ လွင်ႈႁူမ်ႇလူမ်ႈၼႆႉ ၸုမ်းယိပ်းၵွင်ႈၵၢင်ႇႁဝ်း သမ်ႉႁဵတ်းပၼ်သင်လႃႇၼႆ ယႃႇဝႃႈတေယိပ်းၵွင်ႈႁႂ်ႈႁူမ်ႇလူမ်ႈပၼ်ၵူၼ်းမိူင်းႁဝ်းလႃႈ၊ ၵူၼ်းမိူင်းႁဝ်းယင်းလႆႈၵႂႃႇၼွၼ်းၸွမ်းႁူၺ်ႈၸွမ်းလွႆ ပႂ်ႉယၢမ်းပၼ်ၶဝ် ဝႃႈမၢၼ်ႈမႃးတၢင်းလႂ် တိုၵ်ႉလႆႈသူင်ႇၶၢဝ်ႇပၼ်ၶဝ်ထႅင်ႈၼႃႇ။ ယူႇၸွမ်းဝၢၼ်ႈၵေႃႈ ပေႃးဝႃႈဝၼ်းၼႆႉ ၵူၼ်းၼႂ်းဝၢၼ်ႈၼၼ်ႉ ပိူၼ်ႈၵေႃႈႁဵတ်းၵၢၼ်ဝၢၼ်ႈပေႃးယဵၼ်ၼေႃႈ။ ၵူၺ်းၵႃႈ ဢၢႆႈၵေႃႉပဵၼ်ၸဝ်ႈဝၢၼ်ႈၼၼ်ႉတႄႉ မၼ်းတိုၼ်းတေလႆႈပႂ်ႉတင်းဝၼ်းဢႃႈၼႃႇ။ ပေႃးမီးၶၢဝ်ႇမႃး ပေႃးဢမ်ႇပွင်ႇၶိုတ်းတၼ်းၼႃႇ ပၢႆႇၺႃးၵိၼ်ထႅင်ႈမၼ်းၸဝ်ႈဝၢၼ်ႈၼၼ်ႉၼႃႇ။ မၢၼ်ႈမႃးဝၢၼ်ႈၼႆႉဝႃႈ လူဝ်ႇၵႂႃႇပွင်ႇဝၢၼ်ႈပုၼ်ႉၼေႃႈ၊ ဝၢၼ်ႈပုၼ်ႉၶိုၼ်း လူဝ်ႇၵႂႃႇပွင်ႇဝၢၼ်ႈထႅင်ႈဝၢၼ်ႈၼေႃႈ၊ လုၵ်ႉဝၢၼ်ႈႁွင်ႇၵႂႃႇပွင်ႇဝၢၼ်ႈၸၢၼ်းၼႃႇ၊ လုၵ်ႉဝၢၼ်ႈၸၢၼ်းၵႂႃႇပွင်ႇဝၢၼ်ႈတူၵ်း၊ လုၵ်ႉဝၢၼ်ႈတူၵ်းၵႂႃႇပွင်ႇဝၢၼ်ႈဢွၵ်ႇဢႃႈ။ သိုပ်ႇၵၼ်ၵႂႃႇႁႂ်ႈၼႆၼႃႇ။ ႁဵတ်းၵၢၼ်ပၼ်ၽႂ်ၶႃႈၼႃႇ၊ ႁဵတ်းၵၢၼ်ပၼ်တပ်ႉသိုၵ်းႁဝ်းၶႃႈ။ ႁဵတ်းၵၢၼ်ပၼ်တပ်ႉသိုၵ်းၶႃႈၼႃႇ။ ယဝ်ႉတပ်ႉသိုၵ်းႁဝ်းသမ်ႉ ႁဵတ်းၵၢၼ်ပၼ်သင်ၵူၼ်းမိူင်းႁဝ်းလႃႇ ဝၼ်းမိူဝ်ႈၼႆႉ။ လူဝ်ႇၶုတ်းၶမ်း ၵေႃႈဢမ်ႇမေႃဢဝ်ငိုၼ်းၸဝ်ႈၵဝ်ႇ ဢၼ်ၸဝ်ႈၵဝ်ႇမီးမႃးၼၼ်ႉ ၵႂႃႇသိုဝ်ႉၶိူင်ႈၸၢၵ်ႈ ႁႂ်ႈမႃးလူတ်ႇၶမ်း ႁဵတ်းဢဝ်ႁင်းၵူၺ်း။ သမ်ႉၵႂႃႇဢဝ်ၶႄႇၼႆႉမႃးႁဵတ်း၊ သမ်ႉဢဝ်သိုၵ်းႁဝ်းၵႂႃႇႁူမ်ႇလူမ်ႈ၊ ပေႃးလႆႈၵိၼ် သမ်ႉတေလႆႈၵိၼ်ၶွၼ်ႇ။ ဢၼ်ၼႆႉၶႃႈၼႃႇ လၢႆးၵၢၼ်သိုၵ်းႁဝ်းႁဵတ်းၼႃႇ။ ၵႂႃႇႁဵတ်းမႆႉၼႆၵေႃႈ ဢမ်ႇၸႂ်ႈဝႃႈ ၵႂႃႇသိုဝ်ႉၶိူင်ႈၸၢၵ်ႈမႃးႁဵတ်းႁင်းၵူၺ်း၊ သမ်ႉၵႂႃႇဢဝ်ၶိူင်ႈၸၢၵ်ႈၶႄႇမႃးႁဵတ်း၊ သမ်ႉၵႂႃႇဢဝ်ၵႃးၶႄႇမႃးတၢင်ႇ။ ဢၢႆႈႁႃး သမ်ႉဢဝ်သိုၵ်းႁဝ်းႁူမ်ႇလူမ်ႈ ၸွမ်းႁူၺ်ႈၸွမ်းလွႆလႄႈ ပႂ်ႉတေႃႇဝၼ်းတီႈလႆႈလူတ်ႉၵႃး ၶဝ်ၵေႃႈလႆႈဢဝ်ၵူၼ်းသိုၵ်းႁဝ်းလၢၵ်ႈၼႃႇ။ ပေႃးလၢၵ်ႈလႆႈမႃး မႃးႁဵတ်း၊ ပေႃးႁဵတ်းလႆႈယဝ်ႉ ႁႃးတေလႆႈသၢင်ႈၶွၼ်ႇ ဢဝ်ၵူၼ်း ဢဝ်လုၵ်ႈဢွၼ်ႇၵူၼ်းမိူင်းႁဝ်းၶႃႈၼႆႉ ၵႂႃႇႁဵတ်းၵႂၢႆးထိုၵ်းငၢၼ်းပၼ်မိူင်းၶႄႇၶႃႈၼၼ်ႉ။ မေႃႇသႅင်မီးတီႈလႂ်ၼႆၵေႃႈ ဢမ်ႇမေႃၶုတ်းႁင်းၵူၺ်းၼႃႇ၊ သမ်ႉၵႂႃႇဢဝ်ပိူၼ်ႈမႃးၶုတ်း၊ ပိူၼ်ႈမႃးၶုတ်းဢဝ် ပိူၼ်ႈဢဝ်မိူဝ်းၵႂႃႇ။ ႁႃးသမ်ႉၵေႃႈလႆႈႁူမ်ႇလူမ်ႈပၼ်ၼႆလႄႈ လႆႈၵိၼ်ၶွၼ်ႇမၼ်းၵူၺ်း။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ၸုမ်းယိပ်းၵွင်ႈႁဝ်းၶႃႈ ဢမ်ႇလႆႈလွင်ႈ ဝၼ်းမိူဝ်ႈၼႆႉ ပေႃးဝႃႈၼၼ် သမ်ႉတေၽိတ်းၸႂ်ၶႃႈၼေႃႈ။ ဢၼ်ၼႆႉၶႃႈ မၢႆထိုင်ၵူၼ်းလူင်ၶႃႈၼႃႇ ဢမ်ႇလႆႈမၢႆထိုင်သိုၵ်းႁၢၼ်ၶႃႈ။ သိုၵ်းႁၢၼ်ၼႆႉ ၶဝ်ပဵၼ်လုၵ်ႈပေႃႈမႄႈပီႈၼွင်ႉၵူၼ်းမိူင်းၼႆလႄႈ ဢမ်ႇလိူဝ်လႆႈဢသၢင်ႉ ဢမ်ႇလိူဝ်လႆႈဢမိင်ႉ ဢမ်ႇလိူဝ်လႆႈဢၼႃႇသေလႄႈၵႂႃႇ။ ဢၼ်ၼၼ်ႉတႄႉ ႁဝ်းယုၵ်ႉၵုင်ႇယွင်ႈမူၼ်ႈၼေႃႈၼႃႇ။ ၶႃႈတိုၼ်းဝႃႈတႃႇသေႇဝႃႈ သိုၵ်းႁၢၼ်တႆးႁဝ်းၵူႈၵေႃႉၵေႃႉ ဢမ်ႇဝႃႈယူႇၼႂ်းပျီႇတူႉၸိတ်ႉၵေႃႈယဝ်ႉဢႃႈ မၼ်းမိူၼ်တင်းၸဝ်ႈသိတ်ႉထၢတ်ႈၵေႃႉၼိုင်ႈ။ ႁဵတ်းသင်လႄႈ ၶႃႈယုၵ်ႉယွင်ႈထိုင်တီႈပေႃးဢဝ်ၸဝ်ႈသိတ်ႉထၢတ်ႈမႃးတႅၵ်ႈယဝ်ႉၼႆ ၸဝ်ႈသိတ်ႉထၢတ်ႈဢၼ်ဝႃႈမၼ်းမျၢတ်ႈဢၼ်ၼၼ်ႉ မၼ်းၸွင်ႇလႆႈမျၢတ်ႈမၼ်းတင်းၶႃႈ ၸဝ်ႈသိတ်ႉထၢတ်ႈၼႆႉ။ မၼ်းယၢမ်ႈပဵၼ်ၸဝ်ႈႁေႃၶမ်းႁႂ်ႈလႄႈ ပႅတ်ႈလုၵ်ႈ ပႅတ်ႈမေး ပႅတ်ႈႁၢင်ႈႁေႃ ပႅတ်ႈၵူႈၸိူဝ်ႉၵူႈလွင်ႈ ဢႃႇၼႃႇပႃႇဝႃႇငိုၼ်းၶမ်း ပႅတ်ႈမူတ်းလႄႈ ၶဝ်ႁွင်ႉဝႃႈမၼ်းပဵၼ်ၸဝ်ႈမျၢတ်ႈ။ ၸဝ်ႈသိတ်ႉထၢတ်ႈၼႆႉ ၵွၼ်ႇတေပဵၼ်ၸဝ်ႈမျၢတ်ႈၼႆႉ မၼ်းၸဝ်ႈၼႆႉ ၵႂႃႇၵျၢင်ႉၵမ်ၼႂ်းထိူၼ်ႇၼႂ်းပႃႇၼႆႉ ၼပ်ႉပဵၼ်လၢႆႁူဝ်ႁဵင်ပီမၼ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ သိုၵ်းႁၢၼ်ႁဝ်းၶဝ်ၼႆႉၵေႃႈ ဝႆႉပေႃႈ ဝႆႉမႄႈ ႁဝ်းဝႃႈ ၵႂၢမ်းႁၢင်ႈလီတႄႉ ႁဝ်းဝႃႈဝႆႉၶႃႈၼေႃႈ၊ တီႈၸိງဝႃႈပႅတ်ႈၼၼ်ႉလႄႈ။ ၵႂၢမ်းႁၢင်ႈလီတႄႉ ဝႆႉပေႃႈ ဝႆႉမႄႈ ဝႆႉပူႇ ဝႆႉၼၢႆး ဝႆႉၼွင်ႉယိင်းၼွင်ႉၸၢႆး ဝႆႉလုၵ်ႈ ဝႆႉလၢင်း ဝႆႉပႃးမေးၼၢင်းႁၵ်ႉၸဝ်ႈၵဝ်ႇ ႁႂ်ႈၵႂႃႇႁဵတ်းသိုၵ်းဢႃႈ။ ပိူင်သင်ၵၼ်တင်းၸဝ်ႈသိတ်ႉထၢတ်ႈၶႃႈလႃႈၶဝ်။ ပိူဝ်ႈၶဝ်ပွၵ်ႈမႃးၶိုၼ်းၼႃႇ ၼႂ်းႁိူၼ်းၶဝ်ယၢမ်ႈမီး မီးဢႃႈ၊ ၼႃးၶဝ်ယၢမ်ႈမီး မီးဢႃႈ၊ ႁႆႈတီႈၶဝ်ယၢမ်ႈမီး မိူဝ်ႈၶဝ်ယူႇႁိူၼ်းၼၼ်ႉ မီးဢႃႈ။ ယွၼ်ႉပိူဝ်ႈသင် ပေႃႈမႄႈၼႆႉ ပႂ်ႉလုၵ်ႈၸၢႆးၵႂႃႇႁဵတ်းသိုၵ်းၼၼ်ႉ တႃႇတေပွၵ်ႈမႃးၼႆႉ ပႂ်ႉဢမ်ႇတၼ်းၼိုင်ပႂ်ႉလႄႈ သွင်ႇၵႂႃႇယူႇမိူင်းထႆး ႁႆႈၼႃးၶၢႆပႅတ်ႈယဝ်ႉ။ တွင်းဝႃႈ ၵႂႃႇၼႆႉ ႁႆႈၼႃးပေႃးႁၢႆၼႃႇၼေႃႈ၊ ႁႆႈၼႃးပေႃးသုမ်းၼႃႇ၊ ႁိူၼ်းယေးပေႃးသဵင်ႈၼႃႇၼႆႉ။ ႁဵတ်းၵၢၼ်ဝၢၼ်ႈမိူင်းၼႆႉ ၸိူဝ်ႉၸၢတ်ႈႁဝ်းၼႆႉ မိူၼ်ၸိူင်ႉၼင်ႇ သိုၵ်းႁၢၼ်ႁဝ်းၶဝ် ၵူႈၵေႃႉၵေႃႉလႆႈလႄႈ ၶႃႈယုၵ်ႉယွင်ႈပဵင်းၸၼ်ႉၸဝ်ႈသိတ်ႉထၢတ်ႈၶဝ်ဝႃႈၼၼ်ၶႃႈၼႃႇ။ ဢမ်ႇၸႂ်ႈဝႃႈ ၸဝ်ႈသိတ်ႉထၢတ်ႈၼႆႉ ဢမ်ႇၸႂ်ႈၽြႃးၶႃႈၼႃႇ၊ ၶႃႈလၢတ်ႈ ဢၼ်ပဵၼ်ၽြႃးၼႆႉ ပဵၼ်ၵေႃးတမယဝ်ႉၼႃႇ၊ ဢမ်ႇၸႂ်ႈလဵဝ်ၶႃႈၼေႃႈ။ ဝႃႈၸဝ်ႈသိတ်ႉထၢတ်ႈၼႆႉ မၼ်းလုၵ်ႉဢဝ်တီႈၸဝ်ႈသိတ်ႉထၢတ်ႈၼႆႉ ၸင်ႇၵွႆႈမႃးပဵၼ်ၼၼ်ၶႃႈၼေႃႈ။ လုၵ်ႉဢဝ်တီႈၸဝ်ႈၶမ်းဢႃႈၼေႃႈ ဝၢင်းၶွႆႈၼိုင်ႈဢႃႈၼေႃႈ။ ၼႆ ပေႃးဝႃႈမၼ်း ၶေႃႈမုၼ်းၽိတ်းၵေႃႈ ဝၢင်းၶွႆႈၼိုင်ႈ ႁဝ်းၶႃႈလႆႈသွၼ်မႃး မိူဝ်ႈၵေႃႈလဵၵ်ႉ ၵေႃႈမၼ်းႁိုင်လၢႆဢႃႈၼေႃႈ၊ မိူဝ်ႈလဵဝ်ႁဝ်းၶႃႈၵေႃႈယႂ်ႇၵေႃႈ လိုမ်းပႅတ်ႈယဝ်ႉၶႃႈၼေႃႈ။ ၸိူင်ႉမႃးၵေႃႈယဝ်ႉၼႆ ၶႂ်ႈႁႂ်ႈတႆးႁဝ်းၶႃႈၼႆႉ မီးၽူႈၼမ်းတီႈလီ။ ၽူႈၼမ်းတီႈလီၼႆႉ ဢမ်ႇၸႂ်ႈဝႃႈ ယိပ်းၵွၵ်းမွၵ်ႇႁႄႉ ၵႂႃႇၶိုၼ်ႈၵျွင်းၵူၺ်း။ ၽူႈၼမ်းတီႈလီၼႆႉ ဢမ်ႇၸႂ်ႈႁွႆႈမၢၵ်ႇၼမ်ႉ ၶိုဝ်းယႂ်ႇၶိုဝ်းလူင်ၵူၺ်း။ ၽူႈၼမ်းတီႈလီၼႆႉ ဢမ်ႇၸႂ်ႈဝႃႈ မေႃလုၼ်ႇမေႃတၢၼ်းၵူၺ်း။ ၽူႈၼမ်းတီႈလီဝႃႈၼႆႉ လူဝ်ႇမေႃပူၵ်းပွင်ၵူၼ်းၼႂ်းပိုၼ်ႉတီႈလႄႈ ပူၵ်းပွင်ၼိူဝ်ႉလိူတ်ႈၸိူဝ်ႉၶိူဝ်းတူဝ်ၵဝ်ႇၶႃႈ။ ၽြႃးဢမ်ႇမီးၼႂ်းႁိူၼ်းမၼ်းၵေႃႈ ဢမ်ႇပဵၼ်သင်၊ ဢမ်ႇၼင်ႈၵျၢင်ႉၵမ်ၵေႃႈ ဢမ်ႇပဵၼ်သင်။ ၵူၺ်းၵႃႈ ပေႃးမၼ်းႁၼ်ဝႃႈ သဵၼ်ႈတၢင်းႁဝ်း ဢမ်ႇပႆႇၶႅမ်ႉ ႁဵတ်းပၼ်လႄႈ သဵၼ်ႈတၢင်းႁႂ်ႈမၼ်းၶႅမ်ႉ၊ ၾႆးပႆႇမီး ႁဵတ်းပၼ်လႄႈ ႁႂ်ႈၾႆးပေႃးလႅင်းၼႃႇ၊ ႁူင်းယႃ တႃႇႁၵ်ႉသႃပႃးယူႇလဵဝ်ၼႆႉ ပႆႇမီး သၢင်ႈပၼ်လႄႈ။ ၽူႈၼမ်းတီႈလီၼႆႉ ႁဵတ်းၸိူင်ႉၼႆၼႆႉ ၶႃႈဝႃႈတႄႉ မၼ်းတေပဵၼ်ၸဝ်ႈဢၼ်မျၢတ်ႈလိူဝ်ပိူၼ်ႈမူတ်းဢႃႈ။ တၢႆၵႂႃႇၵေႃႈ မီးၵူၼ်းသေလၢႆၶႃႈ ၸိူင်ႉၼႆတႄႉၶႃႈၼႃႇ။ ယႃႇပေလႆႈဝႃႈ ယႃႇပေႁႂ်ႈမၼ်းထဝ်ႈသေလၢႆၼႃႇၶႃႈၼေႃႈ။ ထဝ်ႈလၢႆလၢႆဢေႃႈ ထဝ်ႈႁူဝ်ငူး ထဝ်ႈသေလၢႆဢေႃႈၼႆႉ ယႃႇႁႂ်ႈမၼ်းပဵၼ်ၸိူင်ႉၼၼ်။ ႁႂ်ႈမၼ်းပဵၼ် ႁႂ်ႈမၼ်းပေႃးလႆႈဝႃႈ ၽိတ်းၸႂ်မၼ်းထဝ်ႈၵူၺ်းႁေ သေလၢႆမၼ်းထဝ်ႈၵူၺ်းႁေ။ သေလၢႆၸိူင်ႉႁိုဝ်လႃႇ ယွၼ်ႉပိူဝ်ႈမၼ်းယၢမ်ႈႁဵတ်းလီပၼ်ၶိူဝ်းႁဝ်းဢႃႈ ယၢမ်ႈပူၵ်းပွင်ပၼ်ၵူၼ်းၼႂ်းဝၢၼ်ႈၼႂ်းဢိူင်ႇႁဝ်းလႄႈ ႁဝ်းသေလၢႆမၼ်းထဝ်ႈဢႃႈ။ သင်မၼ်းထဝ်ႈ မၼ်းတေၵႄႈလိူဝ်ၼႆႉထႅင်ႈဢႃႈ။ ႁဝ်းၶႂ်ႈဝႃႈမၼ်းပဵၼ်ၸိူင်ႉၼႆၶႃႈ။ မိူဝ်ႈလဵဝ်ၼႆႉ လႆႈတၢင်းဝႃႈ ထဝ်ႈသေလၢႆၵူၺ်း ထဝ်ႈမူမႃ ထဝ်ႈၵႃၵႆၶႃႈလႄႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ တႆးႁဝ်းၼႆႉ ႁဝ်းလူဝ်ႇမီးၽူႈၼမ်းလီလီၵူၺ်း။ ၶူဝ်းၶွင်ၼမ်ႉလိၼ်ႁိၼ်ၽႃၼႆႉ ႁဝ်းဢမ်ႇလူဝ်ႇလႆႈၵႂႃႇၶွႆၽႂ်ၼႃႇ။ မိူင်းတႆးၼႆႉ ယႂ်ႇလိူဝ်မိူင်းဢိတ်ႇသရေး ဢၼ်မီးဝႆႉယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈ။ မိူင်းဢိတ်ႇသရေး ဢၼ်မီးယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ တၢင်းၵႂၢင်ႈယႂ်ႇမၼ်းမီးၵႃႈႁိုဝ်ၼႆ တၢင်းၵႂၢင်ႈယႂ်ႇမၼ်းၼႆႉ တၢၼ်ႇမိူင်းၶူဝ်းလၢတ်ႈ ဢၼ်ထႆးၶဝ်ဝႃႈ ၼၶွၼ်းရၢတ်ႉၶျသီႇမႃးၼၼ်ႉ ယႂ်ႇလိူဝ်ၼၼ်ႉဢိတ်းဢွၼ်ႇၵူၺ်း ၼႃႇ။ တၢင်းၵႂၢင်ႈယႂ်ႇၶွင်မိူင်းဢိတ်ႇသရေးၼႆႉ ႁူဝ်ၼပ်ႉၵူၼ်းၶွင်ဢိတ်ႇသရေးၶဝ်ၼႆႉ မီးမွၵ်ႈ 10 လၢၼ်ႉပၢႆၵူၺ်း။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၶဝ်ယူႇၵိုၵ်းၵမ်ႇၽႃႇသေလႄႈ မီးတပ်ႉသိုၵ်းဢၼ်ပိူၼ်ႈၵဵင်ႈၵူဝ်ဢၼ်ၼႃႇ။ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈၶဝ်မီးတပ်ႉသိုၵ်းလုၵ်ႈလဵဝ်ၵူၺ်း ၼႃႇ။ ၶဝ်မီးလၢႆၸၢဝ်းၶိူဝ်း ၶဝ်ဢမ်ႇၸႅၵ်ႇထႅၵ်ႇၽႄၵၼ်လႄႈ ဝၼ်းမိူဝ်ႈၼႆႉ ဢိတ်ႇသရေးၼႆႉ လႆႈတင်းဢမေႇရိၵၢၼ်ႇၶဝ် ယူးရူပ်ႉၶဝ် ပၼ်ႁႅင်းမၼ်းၶႃႈ။ တႆးႁဝ်းၶႃႈလူး ၵႂၢင်ႈယႂ်ႇလိူဝ်မိူင်းဢိတ်ႇသရေး ၵႂၢင်ႈယႂ်ႇလိူဝ်မိူင်းပရူႇၼၢႆး ၼႃႇ။ တၢင်းၵႂၢင်ႈယႂ်ႇလူင်မၼ်းၼႆႉ ပေႃးၶႂ်ႈတၢၼ်ႇမိူင်းလၢဝ်းၶႃႈ မိူင်းတႆးႁဝ်း ၼႃႇ လိမ်ႇလီၵေႃႈ ၶႂ်ႈၵႂၢင်ႈလိူဝ်မိူင်းလၢဝ်း ဢမ်ႇၸၢင်ႈဝႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ယွၼ်ႉပိူဝ်ႈသင်လႄႈ တႆးလႆႈတုၵ်ႉၶ တုၵ်ႉယၢၵ်ႈ တုၵ်ႉၽၢၼ်ၼႆလႄႈ ပိူၼ်ႈထၢင်ႇလဵၵ်ႉ တိူင်ႇတႆးမိူင်းၼိူဝ်ၼႆႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈႁဝ်းမီးၽူႈၼမ်း ဢၼ်ႁဵတ်းၵႅင်ႈပဵၼ်ၵူၼ်းလီ ႁဵတ်းၵႅင်ႈပဵၼ်ၵူၼ်းမီးၸေႇတၼႃႇမႅတ်ႉတႃႇ မၼ်းႁဵတ်းၵႅင်ႈၵူၺ်း ဢမ်ႇၸႂ်ႈဢၼ်တႄႉ။ မီးၽြႃးၼႆၵေႃႈ ဢဝ်ႁုၼ်ႇႁၢင်ႈမၼ်းဝႆႉဝႃႈလၢႆၵူၺ်း ဢမ်ႇဝႆႉၼႂ်းႁူဝ်ၸႂ် ဢမ်ႇဢဝ်ၵႂၢမ်းသင်ႇသွၼ်မၼ်းမႃးသႂ်ႇဝႆႉ ၼႂ်းဢွၵ်ႇမၢၵ်ႇႁူဝ်ၸႂ်လႄႈ ၸင်ႇလႆႈဝႃႈ ဝၼ်းမိူဝ်ႈၼႆႉ ႁဝ်းမီးၽူႈၼမ်း ဢၼ်မီးႁၢင်ႈမီးၽၢင်မၼ်းၵူၺ်း ဢမ်ႇမီးတူဝ်တူၼ်တူဝ်တႄႉ ဢၼ်ႁဵတ်းပၼ်တႃႇၸိူဝ်ႉၶိူဝ်းႁဝ်းတႄႉတႄႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉၵေႃႈ ယွၼ်းလႆႈၽၢၵ်ႇပၼ်။ ယွၼ်ႉပိူဝ်ႈသင်ၼႆ ႁဝ်းၶႃႈမႃးယူႇမိူင်းထႆး ႁႅင်းၵၢၼ်ယၢၼ်မိူင်းၼႆႉ ၶႃႈမႃးမိူင်းထႆးၼႆႉ ၶႃႈၵေႃႈမႃးႁိုင်ဢဝ်ၶႃႈၼႃႇ။ ႁဝ်းၵေႃႈႁူႉဝႃႈ လွင်ႈယူႇလွၵ်းၵိၼ်ပိူၼ်ႈပဵၼ်ၸိူင်ႉႁိုဝ်ၼႆ ႁဝ်းၵေႃႈပွင်ႇၸႂ်လီၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ၸိူဝ်ႉၶိူဝ်းႁဝ်း ဢၼ်တိုၵ်ႉသိုပ်ႇမႃးၼႆႉၵေႃႈ တိုၵ်ႉတေမႃးယူႇတိၵ်းတိၵ်း။ ဢၼ်တေမိူဝ်းၼႆႉ ႁဝ်းပႆႇႁၼ်လိူဝ်သေဝႃႈ ပိူၼ်ႈဢဝ်မိူဝ်းပွႆႇပႅတ်ႈၵူၺ်းဢႃႈၼႃႇ။ ၺွပ်းမိူဝ်းတမ်ႇရူတ်ႇ တေႃႇမေႃႇ ၺွပ်းမိူဝ်း ဢမ်ႇမီးငိုၼ်းထုတ်ႇဝႃႈ ၶိုၼ်းပွၵ်ႈမႃးၶိုၼ်း ဢၼ်လႂ်မီးၼမ်ၶႃႈၼႃႇ။ ႁႂ်ႈပေႃးဝႃႈ ၵဝ်မီးငိုၼ်းမီးတွင်း ႁႂ်ႈၵဝ်တေမိူဝ်းသၢင်ႈ ၸၢတ်ႈပၢၼ်ဢဝ်မိူင်းႁဝ်းၼႆႉ မၼ်းမီးဢေႇႁႅင်းၼႃႇ။ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈမီးၸုမ်းယိပ်းၵိုင်ႇ ၸုမ်းယိပ်းၵွင်ႈၶိုၼ်ႈလွင်ႈသၢင်ႈလၢဝ်ႉ ယူႇယူႇမႃး ၼၢဝ်ႉၼႅၼ်ႈမၼ်းသႂ်ႇၶိူဝ်းႁဝ်းလႄႈ ဢၼ်ၼႆႉပဵၼ်တၢင်းယၢပ်ႇလူင်လၢင် တွၼ်ႈတႃႇၸိူဝ်ႉၶိူဝ်းလႄႈ လုၵ်ႈလၢၼ်ႁဝ်းၶႃႈ ဝၼ်းမိူဝ်းၼႃႈတႄႉတႄႉ။ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ဢၼ်ၶႃႈလၢတ်ႈၵႂႃႇၼႆႉ ၸင်းတပ်ႉသိုၵ်းၶႃႈဢမ်ႇၸႂ်ႈ၊ ဢမ်ႇၶႂ်ႈမီးတပ်ႉသိုၵ်းၶႃႈဢမ်ႇၸႂ်ႈ။ တပ်ႉသိုၵ်းႁဝ်းၼၼ်ႉ ၶႂ်ႈမၼ်းယိင်ႈယႂ်ႇ ၶႂ်ႈမၼ်းၵႅၼ်ႇၶႅင်ၼၼ်ႉ ႁႂ်ႈမၼ်းပဵၼ်ၼမ်ႉၼိုင်ႈသဵင်လဵဝ်ၵၼ်သေလႄႈ ႁဵတ်းတႃႇဝၢၼ်ႈမိူင်းႁဝ်းတႄႉတႄႉ။ ယႃႇပေဝူၼ်ႉတွၼ်ႈတႃႇၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉသေလႄႈ ဢဝ်မႃးၸၢမ်ႇၸေးၸိမ်ႇ တွၼ်ႈတႃႇလုၵ်ႈလၢင်းၼၢင်းမေး ၵူၼ်းၼႂ်းၼႃႈႁေႃတေႃႇႁိူၼ်းတေႃႇယေးၸဝ်ႈၵဝ်ႇၵူၺ်းၼႆ။ ဢၼ်ၼၼ်ႉၵေႃႈ ယွၼ်းၽၢၵ်ႇပၼ်ၵူၼ်းလူင်ႁဝ်းၶႃႈ ၵူႈၵေႃႉၵူႈၸဝ်ႈ ယႃႇပေႁႂ်ႈလႆႈထဝ်ႈမူမႃ ထဝ်ႈၵႃၵႆႇၼေႃႈ၊ ႁႂ်ႈလႆႈထဝ်ႈသေလႄႈ ၵူၼ်းမိူင်းႁဝ်း ပေႃးလႆႈသေလၢႆဝႃႈ သေလၢႆမၼ်းထဝ်ႈၵူၺ်းယဝ်ႉ။ ဢၼ်ၼၼ်ႉၵေႃႈ ယွၼ်းလႆႈၽၢၵ်ႇပၼ်ယႂ်ႇၼမ်ၼမ်ၶႃႈၼေႃႈ။ မႂ်ႇသုင်ဢၼ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်း ထႅင်ႈၵမ်းၼိုင်ႈၶႃႈ။ မႂ်ႇသုင်သေၵမ်းၶႃႈၼေႃႈ၊ မႂ်ႇသုင်ၶႃႈ။